ၵေႃႈတီႈဢၼ်ပဵၼ်ႁပ်ႉပႂ်ႉပုၼ်ႈၽွၼ်းတီႈမႄႈၼၢင်းၸိူင်းၼႆႉၵေႃႈ မၼ်းၵေႃႈတေမီးၼႃႈတီႈပုၼ်ႈၽွၼ်းဝႃႈ ႁဝ်းၶႃႈတေလႆႈသွၼ်လုၵ်ႈၼေႃႈ။ ဢၼ်မိူဝ်ႈၵႃႈပူၼ်ႉမႃးတႄႉၵေႃႈ ႁဝ်းၶႃႈလႆႈယိူင်ႈၸွမ်း ဢၼ်ဢၵျၢင်ႉတၢင်းယၢမ်ႈႁဝ်းၼႃႇ ဢၼ်တီႈႁဝ်းၶႃႈယၢမ်ႈယိူင်ႈမႃး တႄႇမိူဝ်ႈပၢၼ်ပူႇပၢၼ်မႄႈႁဝ်းၸိူဝ်းၼၼ်ႉၶႃႈၼေႃႈ။ ႁေၵေႃႈ မိူၼ်ၸိုင်ဝႃႈ သွၼ်လုၵ်ႈသွၼ်လၢင်းႁဝ်းၼၼ်ႉၶႃႈၼႃႇၼေႃႈ ႁႂ်ႈလႆႈယူႇတီႈၼႂ်းၶွပ်ႇ ယဝ်ႉၵေႃႈ ႁႂ်ႈမိူၼ်ၸိုင်ဝႃႈ ပေႃးမီးၸဝ်ႈမီးၽူဝ်ၼႆၵေႃႈ ႁႂ်ႈလႆႈပဵၼ်ယူႇၸွမ်း ႁဵတ်းၵႂႃႇၸွမ်းတၢမ်ၼင်ႇၼႃႈတီႈပုၼ်ႈၽွၼ်းၸိူဝ်းၼၼ်ႉၶႃႈၼေႃႈ။ ႁေၵေႃႈ ႁႂ်ႈလႆႈယူႇၸွမ်းတၢမ်ၼင်ႇၽိင်ႈယၢမ်ႈႁဝ်း ဢၼ်တီႈႁဝ်းႁဵတ်းဝႆႉ တၢမ်ၼင်ႇမိူဝ်ႈၵႃႈပူၼ်ႉမႃးၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇ ပေႃးဝႃႈမႃးတူၺ်းၼႂ်းယၢမ်းလဵဝ်ၼႆၸိုင် ဢၼ်တီႈႁဝ်းၶႃႈလဵၼ်ႈၸိူင်းႁူဝ်ၶေႃႈဢၼ်ၼႆႉၼႆ မၼ်းပဵၼ်မိူၼ်ၸိုင်ဝႃႈ ႁဝ်းၶႃႈဢမ်ႇပၼ်လွင်ႈလွတ်ႈလႅဝ်းလုၵ်ႈႁဝ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိုင်ဝႃႈ ၶႂ်ႈႁႂ်ႈလုၵ်ႈႁဝ်းပဵၼ်ၸိူင်ႉႁိုဝ်ၼႆၼႆႉ ႁဝ်းၶႃႈတဵၵ်းတဵင်ဝႆႉၼႆ မၼ်းလႆႈပဵၼ်ဝႆႉၽိင်ႈထုင်းၸိူင်ႉၼၼ်လႄႈ တၢင်းႁၼ်ထိုင်ၶႃႈတႄႉၵေႃႈ ပေႃးႁဝ်းၶႃႈတူၺ်းၸိူင်းဢၼ်ၼႆႉၼႆၸိုင် မၼ်းတေပဵၼ်မိူၼ်ၸိုင်ဝႃႈ ပဵၼ်ဢၼ်ၽိင်ႈထုင်းဢၼ်ၵဝ်ႇၵဝ်ႇႁေလႄႈ ႁဝ်းပဵၼ်ဢၼ်ႁူဝ်ပူဝ်းလၢၼ်းဝႆႉမိူဝ်ႈၵွၼ်ႇၼၼ်ႉၶႃႈၼႃႇၼေႃႈ။ ၶႃႈလႆႈပၼ်တၢင်းႁၼ်ထိုင်တႄႉဝႃႈ ႁႂ်ႈလႆႈႁဝ်းၶႃႈလႆႈဝူၼ်ႉဢၼ်မႂ်ႇမႂ်ႇၼၼ်ႉၶႃႈၼႃႇၼေႃႈ။ ယႃႇပေတဵၵ်းတဵင်လုၵ်ႈလၢင်းႁဝ်းႁေ ယဝ်ႉၵေႃႈ ႁႂ်ႈလႆႈဢွၵ်ႇၶွပ်ႇ ႁႂ်ႈပၼ်လုၵ်ႈလၢင်းႁဝ်းၶႃႈ ႁႂ်ႈလႆႈမီးသုၼ်ႇၶႃႈၼေႃႈ တႅပ်းတတ်း သင်ၸိူဝ်ႉမႃးၶဝ်ယူႇၸွမ်းၶွပ်ႈၶူဝ်းၶဝ်လႄႈ ဢမ်ႇပျေႃႇၼႆၸိုင် ႁႂ်ႈၶဝ်လႆႈမီးလွင်ႈလႅၵ်ႈလၢႆႈ ႁႂ်ႈၶဝ်မီးလွင်ႈတႅပ်းတတ်းႁေလႄႈ ႁႂ်ႈလႆႈၶၢမ်ႈပူၼ်ႉၵႂႃႇလွင်ႈဢၼ်ၼႆႉၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ႁႂ်ႈလႆႈတဵၵ်းတဵင် ႁႂ်ႈဝႃႈလုၵ်ႈႁဝ်းလႆႈၵႂႃႇၸွမ်းၽိင်ႈယၢမ်ႈႁဝ်းမိူဝ်ႈၵွၼ်ႇၼႆ ဢမ်ႇၶႂ်ႈႁႂ်ႈပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၶႃႈ။